မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2023 ၶႃႈၼေႃႈ။ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းဝႆႉလွင်ႈပၢင်တိုၵ်းၶႃႈၼႃႇ ၵူႈၵေႃႉ။ ပၢင်တိုၵ်းၼႆႉၵေႃႈ ယင်းတိုၵ်ႉပဵၼ်ယူႇၶႃႈၼႃႇ လၢႆလၢႆတီႈ တီႈၼႂ်းမိူင်းႁူမ်ႈတုမ် ဝႃႈၼင်ႇၼႆဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼႃႇ ၶၢဝ်းတၢင်း 1 လိူၼ် သိုၵ်းမၢၼ်ႈလူႉသဵင်ႈသၢႆၸႂ်ၵႂႃႇ လႄႈ မၢတ်ႇၸဵပ်းၼပ်ႉႁူဝ်ပၢၵ်ႇ ၼႂ်းမိူင်းယၢင်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းယိုဝ်းၸွႆႈ ဢမ်ႇယွမ်း 40 ပွၵ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2023 ၼၼ်ႉၶႃႈၼေႃႈ ၵေႃႈလႆႈဝႃႈ ၼႂ်းလိူၼ်ၸၼ်ႇဝႃႇရီႇ ပူၼ်ႉမႃးၼႆႉၶႃႈ ၸုမ်းသိုၵ်းမၢၼ်ႈ လႄႈတင်း သိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNLA ပဵၼ်ပၢင်တိုၵ်းၵၼ် ၼႂ်းၼႃႈလိၼ်ၵုမ်းၵမ် KNU သေ ၾၢႆႇသိုၵ်းမၢၼ်ႈၼႆႉ လူႉသဵင်ႈၵႂႃႇ 337 ၵေႃႉ လိူဝ်ၼၼ်ႉၼႆ ၼႂ်းၶၢဝ်းတၢင်းၶိုင်ႈလိူၼ် လိူၼ်ထူၼ်ႈထီႉ 2 ၼႆႉ ၼႂ်းၼႃႈလိၼ်ၵုမ်းၵမ် KNU တပ်ႉၸုမ်း 5 91 ပၢင်သေ ၾၢႆႇသိုၵ်းမၢၼ်ႈလူႉသဵင်ႈၵႂႃႇ 28 ၵေႃႉၶႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းယိုဝ်းၸွႆႈ 40 ပွၵ်ႈၶႃႈၼႆဢေႃႈ။ ၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈထီႉ 1 ပီ 2023 ပူၼ်ႉမႃးၼႆႉ ၸုမ်းသိုၵ်းမၢၼ်ႈလႄႈတင်း KNU KNLA ပဵၼ်ပၢင်တိုၵ်းၵၼ် ၼႂ်းမိူင်းယၢင်း 333 ပၢင်ၼေႃႈ။ ၾၢႆႇၸုမ်းသိုၵ်းမၢၼ်ႈ လူႉသဵင်ႈသၢႆၸႂ်ၵႂႃႇ 337 ၵေႃႉ မၢတ်ႇၸဵပ်း 280 ၵေႃႉ၊ ၾၢႆႇ KNU KNLA လူႉသဵင်ႈၵႂႃႇ 24 ၵေႃႉ လႄႈတင်း မၢတ်ႇၸဵပ်း 75 ၵေႃႉ။ ၼႂ်းဢၼ်လူႉသဵင်ႈၵႂႃႇၼၼ်ႉ ပႃးဝႆႉ PDF ၵမ်ႈၽွင်ႈၼႆၶႃႈ။ ၶၢဝ်းတၢင်းၶိုင်ႈလိူၼ်ထူၼ်ႈထီႉ 2 ၶႃႈၼေႃႈ ၶိုင်ႈလိူၼ် လိူၼ်ထူၼ်ႈထီႉ 2 ပူၼ်ႉမႃးၼႆႉၵေႃႈ ၸုမ်းသိုၵ်းမၢၼ်ႈလႄႈတင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNLA ပဵၼ်ပၢင်တိုၵ်းၵၼ် ၼႂ်းၼႃႈလိၼ်ၵုမ်းၵမ် ၵေႃႇတူႇလႄႇ KNU KNLA တပ်ႉၸုမ်း 5 91 ပၢင်သေ ၾၢႆႇသိုၵ်းမၢၼ်ႈလူႉသဵင်ႈၵႂႃႇ 28 ၵေႃႉ လႄႈတင်း မၢတ်ႇၸဵပ်း 11 ၵေႃႉ၊ ၾၢႆႇ KNU KNLA လႄႈတင်း မၢတ်ႇၸဵပ်းၼိုင်ႈၵေႃႉ လႄႈ ၸုမ်းသိုၵ်းမၢၼ်ႈၶဝ်ၶႃႈ ဢၼ်ႁႅမ်ပႃးၵူၼ်းဝၢၼ်ႈ ၼႂ်းၸႄႈဝဵင်းလူႇတေႃး ထႅင်ႈၼိုင်ႈၵေႃႉၼႆၶႃႈ။ လိူဝ်ၼၼ်ႉၼႆ ၸုမ်းသိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်ၶႃႈၼေႃႈ တိုၵ်းပွႆႇမၢၵ်ႇသႂ်ႇ ၸွမ်းဝၢၼ်ႈ ၸွမ်းႁႆႈ ၸွမ်းသူၼ် လႄႈ ၼႂ်းႁူင်းႁဵၼ်း ႁူမ်ႈတင်းသဵင်ႈတင်းမူတ်းၼႆႉ 40 ပွၵ်ႈၶႃႈ။ ၵူၺ်းဢမ်ႇၵႃးၼႆ ယိုဝ်းမၢၵ်ႇလူင်သႂ်ႇပႃးထႅင်ႈ 18 လုၵ်ႈလႄႈ ႁဵတ်းႁႂ်ႈ လင်ႁိူၼ်း ႁူင်းႁဵၼ်း ႁူင်းလိုဝ်ႈသဝ်း လူႉၵွႆ 26 လင် ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈယိုဝ်းမၢၵ်ႇလူင် တင်းၼမ်တင်းလၢႆလႄႈ ႁဵတ်းႁႂ်ႈယွင်ႈၶဝ်ႈသၢမ်လင်ၶႃႈၼေႃႈ ႁၢၼ်ႉတၢင်းၶၢႆသၢမ်ႁၢၼ်ႉ ၵႃးၼိုင်ႈလမ်း လူတ်ႉၶိူင်ႈသွင်လမ်း ၸၢၵ်ႈထႆၼႃးသီႇလမ်း ၸၢၵ်ႈဢိတ်ႇၶဝ်ႈၼိုင်ႈဢၼ် ၼိုင်ႈၶိူင်ႈ လႄႈတင်း ၸၢၵ်ႈၾႆးၼိုင်ႈလုၵ်ႈၶႃႈၼေႃႈ ဢိၼ်ႇထႃႇၼႅတ်ႉ ဝၢႆႇၾၢႆႇ ၼိုင်ႈၶိူင်ႈ ၶူဝ်းၶွင်ၸႂ်ႉတိုဝ်း ၼႂ်းႁိူၼ်း ၶူဝ်းၶွင်ၵူၼ်းတၢင်းၶၢႆၸိူဝ်းၼႆႉ လူႉၵွႆပႃးတင်းၼမ်တင်းလၢႆၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းတီႈဢၼ်ၼႆႉဢိတ်းၶႃႈလူး။ ၽႅၼ်ႇလိၼ်ဝႆထႅင်ႈယဝ်ႉၼႆၶႃႈ ၼႂ်းၵူႈၵေႃႉ ဢလူဝ်ႇဝႆႉတီႈတူႇရၵီႇၼႆႉ ၺႃးၽႅၼ်ႇလိၼ်ဝႆႁႅင်းၵျႃႉၼႆၶႃႈဢေႃႈ။ ၼႂ်းၽွင်းယၢမ်းလဵဝ်ၼႆႉၶႃႈၼႃႇ ဢိင်သၼ်ႇတီႈမိူင်းတူႇရၵီႇလႄႈ သီႇရီႇယႃႇထႅင်ႈယဝ်ႉၼႆၶႃႈ။ တီႈလႅၼ်လိၼ်မိူင်းတူႇရၵီႇလႄႈတင်းသီႇရီႇယႃႇ ပိုၼ်ႉတီႈဢၼ်ဢိင်သၼ်ႇႁၢဝ်ႈႁႅင်း မိူဝ်ႈ 2 ဝူင်ႈပူၼ်ႉမႃးၼၼ်ႉၼႆ ၶိုၼ်းမႃးသၼ်ႇဝႆထႅင်ႈပွၵ်ႈၵမ်းၼိုင်ႈၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2023 ၶႃႈၼေႃႈ။ ၾၢႆႇပၵ်းတႃပႂ်ႉတူၺ်းလွင်ႈဢိင်သၼ်ႇၽႅၼ်ႇလိၼ်ဝႆ ပွတ်းတွၼ်ႈယူးရူပ်ႉ EMSC ၶႃႈၼေႃႈ လၢတ်ႈဝႃႈ ဢိင်သၼ်ႇပွၵ်ႈၵမ်းၼႆႉ မီးႁႅင်းသၼ်ႇဝႆ 6.4 ရိၵ်ႉတိူဝ်ႇ ႁႅင်းသၼ်ႇဝႆ တုမ်ႉယွၼ်ႈထိုင်ၼႂ်းမိူင်းတူႇရၵီႇ ပွတ်းၸၢၼ်း သီႇရီႇယႃႇ ဢီႇၵျိပ်ႉ လႄႈတင်း လေႇပၼွၼ်ႇ ၸိူဝ်းၼႆႉၼႆၶႃႈ။ ဢိင်သၼ်ႇပွၵ်ႈၵမ်းၼႆႉၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈထႅင်ႈသၢမ်ၵေႃႉလႄႈ မၢတ်ႇၸဵပ်း ဢမ်ႇယွမ်း 200 ၵေႃႉသေ လၢမ်းၶၢတ်ႈဝႃႈ ယင်းတိုၵ်ႉမီးၵူၼ်းဢၼ်ဢမ်ႇပႆႇထူပ်းႁၼ်ထႅင်ႈယူႇ ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ဢိင်သၼ်ႇသွင်ပွၵ်ႈ မိူဝ်ႈ 2 ဝူင်ႈပူၼ်ႉမႃးၼၼ်ႉၶႃႈၼေႃႈ ႁဵတ်းႁႂ်ႈၵူၼ်းမိူင်းလူႉသဵင်ႈၵႂႃႇ တီႈၼႂ်းမိူင်းတူႇရၵီႇၼႆႉ 41,000 ၵေႃႉပၢႆ လႄႈ တီႈၼႂ်းသီႇရီႇယႃႇၼႆႉ ၸမ် 5,000 ၵေႃႉၶႃႈ။ လိူဝ်ၼၼ်ႉၼႆ တီႈယူႇတၼ်းသဝ်း လင်ႁိူၼ်း ႁိူၼ်းတိုၵ်း လူႉသုမ်းဢမ်ႇယွမ်း 385,000 လင်ၶႃႈ။ ယင်းၵိုတ်းထႅင်ႈၵူၼ်းတင်းၼမ် ဢၼ်ႁႃဢမ်ႇပႆႇႁူပ်ႉထူပ်းတူဝ်ၼႆၶႃႈဢေႃႈ။ ဢေႃႈၶႃႈၼေႃႈ ဢလူဝ်ႇဝႆႉ ၽေးသၽႃႇဝလူင်ၼႆႉ လီၵူဝ်လီၵၢၵ်ႇတႄႉၶႃႈၼေႃႈ ပီႈၼွင်ႉၶႃႈ ၵျၢမ်းတႄႉၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ဢၼ်ၼႆႉ ၸမ်မိူင်းတႆးႁဝ်းၶႃႈၼႃႇ ၵူႈၵေႃႉ။ ဢၼ်ၼႆႉၼႆႉ တပ်ႉသိုၵ်းယၢင်းလႅင်ၶႃႈၼေႃႈ ၶဝ်ႈတိုၵ်းၸုမ်းသိုၵ်းမၢၼ်ႈ ဢၼ်တိုၵ်ႉတေႃႉသူင်ႇၶဝ်ႈၼမ်ႉတၢင်းၵိၼ် တီႈလႅၼ်လိၼ် မိူင်းတႆး မိူင်းယၢင်းလႅင်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တပ်ႉသိုၵ်းယၢင်းလႅင် KA ၶႃႈၼေႃႈ ၶဝ်ႈတိုၵ်းၸုမ်းသိုၵ်းမၢၼ်ႈ ဢၼ်တိုၵ်ႉတေႃႉသူင်ႇ ၶဝ်ႈၼမ်ႉတၢင်းၵိၼ် တီႈလႅၼ်လိၼ်ၶႃႈၼေႃႈ မိူင်းတႆးလႄႈ မိူင်းယၢင်းလႅင်ၼႆႉၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2023 ၶႃႈၼေႃႈ လိူၼ် 4 မႂ်ႇ 1 ၶမ်ႈ ပီတႆး 2117 ၼီႈ ယၢမ်းၵၢင်ၼႂ်ၶႃႈ တပ်ႉသိုၵ်းယၢင်းလႅင် ပႂ်ႉတိုၵ်းၸုမ်းသိုၵ်းမၢၼ်ႈ ဢၼ်တိုၵ်ႉတေႃႉသူင်ႇ ၶဝ်ႈၼမ်ႉတၢင်းၵိၼ် တီႈလႅၼ်လိၼ် မိူင်းတႆး မိူင်းယၢင်းလႅင် တိတ်းၸပ်းၵၼ်ၼၼ်ႉသေလႄႈၼႆ ၾၢႆႇၸုမ်းသိုၵ်းမၢၼ်ႈ လူႉသဵင်ႈသၢႆၸႂ်ၵႂႃႇ ႁူၵ်းၵေႃႉလႄႈ တီႉၺွပ်းလႆႈတူဝ်လိပ်း ႁႃႈၵေႃႉၶႃႈ။ ၼႂ်းၼၼ်ႉ ပႃးၽူႈၵွၼ်းတပ်ႉၽႄ ၼိုင်ႈၵေႃႉၼႆၶႃႈ။ ၸုမ်းသိုၵ်းမၢၼ်ႈ ဢၼ်တေႃႉသူင်ႇၶဝ်ႈၼမ်ႉတၢင်းၵိၼ် ပွၵ်ႈၵမ်းၼႆႉ ပဵၼ်တပ်ႉ ၶလယ 54 ႁႅင်းၵူၼ်းမွၵ်ႈ 30 ၵေႃႉၶႃႈၼေႃႈ လတ်းမႃးတီႈၼႂ်းၵႄႈ ႁူၺ်ႈမၢၵ်ႇၵေႃႇ လႄႈတင်း ႁူၺ်ႈၶုၼ်မွင်း လႆႈပဵၼ်ပၢင်တိုၵ်းၵၼ်သေလႄႈ ၾၢႆႇၸုမ်းသိုၵ်းမၢၼ်ႈ ထုၵ်ႇတီႉၺွပ်းတူဝ်လိပ်း ႁႃႈၵေႃႉ ၼႂ်းၼၼ်ႉ ပႃးၽူႈၵွၼ်းတပ်ႉၽႄ ၼိုင်ႈၵေႃႉ ထူပ်းႁၼ်ၶၢပ်ႈတူဝ်ၵူၼ်းသိုၵ်း ႁူၵ်းၵေႃႉသေဢမ်ႇၵႃး ၾၢႆႇတပ်ႉသိုၵ်းယၢင်းလႅင်ၶဝ် သိမ်းလႆႈပႃးထႅင်ႈ ၵွင်ႈ MA ၵူႈသဵၼ်ႈသဵၼ်ႈ ႁူမ်ႈၼိုင်ႈ ႁူမ်ႈၼႆႉ 10 လဝ်း လႄႈတင်း မၢၵ်ႇမိုဝ်ႉၸိုၼ်းယၢမ်း ၸိူဝ်းၼႆႉ တင်းၼမ်ၼႆၶႃႈၼေႃႈ။ ဢၼ်ပႂ်ႉတိုၵ်းၸုမ်းသိုၵ်းမၢၼ်ႈ ပွၵ်ႈၵမ်းၼႆႉ ပဵၼ်တပ်ႉသိုၵ်းယၢင်းလႅင် KA တပ်ႉသိုၵ်းၶိုၵ်ႉတွၼ်းယၢင်းလႅင် ဢွၼ်ႁူဝ်သေ မီးတပ်ႉသိုၵ်းယၢင်းလႅင် တပ်ႉၵွင်မၢႆ 1 တပ်ႉသိုၵ်းယၢင်းလႅင် တပ်ႉၵွင်မၢႆ 5 လႄႈ KNDF ၶႃႈၼေႃႈ ၶဝ်ႈႁူမ်ႈသေလႄႈ ၶဝ်ႈတိုၵ်းဝႃႈၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2023 ပူၼ်ႉမႃးၼၼ်ႉၵေႃႈ ၸုမ်းသိုၵ်းမၢၼ်ႈၶႃႈၼေႃႈ ဢၼ်တေႃႉသူင်ႇၶဝ်ႈၼမ်ႉတၢင်းၵိၼ်ၶဝ် ဢၼ်လတ်းၽၢၼ်ႇမႃးတၢင်းၼႂ်းၼႃႈလိၼ် SSS ၼၼ်ႉၶႃႈၼေႃႈ လႆႈထုၵ်ႇတင်းတပ်ႉသိုၵ်းယၢင်းလႅင် KA တပ်ႉၵွင်မၢႆ 3 ပႂ်ႉတိုၵ်းသေလႄႈၼႆ ၾၢႆႇၸုမ်းသိုၵ်းမၢၼ်ႈ လူႉသဵင်ႈဢမ်ႇယွမ်းသၢမ်ၵေႃႉဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ၶႃႈၼေႃႈ။ ယိၼ်းၸူမ်းၶႃႈ ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈ။ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းႁႃႉ လႄႈၸိူင်ႉၼႆၶႃႈၼေႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉၶႃႈ ၵူႈၵေႃႉၼႆၶႃႈ။ ပီႈၼွင်ႉၶႃႈ ယူႇတီႈၼႆႈႁဝ်းၵေႃႈ ၶႂ်ႈယွၼ်းပၼ်ၾၢင်ႉထိုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶႃႈ ဢိတ်းၼိုင်ႈၶႃႈၼႃႈ။ တွၼ်ႈတႃႇၵူၼ်းတီႈဢၼ်လႆႈၸႂ်ၵိၼ်ၼိူဝ်ႉလိပ်းၼေႃႈ သုၵ်းသုၵ်းလိပ်းလိပ်း လႄႈၸိူင်ႉၼႆၵေႃႈ ႁႂ်ႈလႆႈၾၢင်ႉသတိၵၼ်ဢိတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းပဵၼ်ဢၼ်မႃးၸွမ်းၼိူဝ်ႉလိပ်း ၼိူဝ်ႉဢၼ်ဢမ်ႇပေႃးသုၵ်းလီၼၼ်ႉ ၽႄႈယဝ်ႉၼႆၶႃႈၼႃႈ။ ၼႂ်းၶၢဝ်းတၢင်းဢမ်ႇလၢႆဝၼ်းၵူၺ်း မီးၵူၼ်းပဵၼ်ၼႆႉ 10 ပၢႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေၵိၼ်တၢင်းၵိၼ်တၢင်းယမ်ႉ ၵိၼ်သင်သေဢမ်ႇဝႃႈၼႆၵေႃႈ ႁႂ်ႈလႆႈၵိၼ်ပၼ်ဢၼ်သုၵ်းမၼ်းၶႃႈၼေႃႈ။ ၼိူဝ်ႉၸီႇ ၼိူဝ်ႉယၢင်ႈ ၼိူဝ်ႉတူမ်ႈ ၼိူဝ်ႉႁၢင်ႈၼႆၵေႃႈ ၵိၼ်ပၼ်ဢၼ်တီႈမၼ်းသုၵ်းလီလီယဝ်ႉၼၼ်ႉၼႆၶႃႈၼေႃႈ။ ယႃႇပေၵိၼ်ဢၼ်ဢမ်ႇသုၵ်းလီ ဢၼ်လိပ်းလိပ်းၸိူင်ႉၼႆ ယႃႇပေၵိၼ်ၼႆၶႃႈၼေႃႈ။ ပေႃးပဵၼ်ၼိူဝ်ႉၼႆၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။